ဢေႃႈၶႃႈ မႂ်ႇသုင်ဢူၺ်းၵေႃႉၶဝ်တင်းသဵင်ႈ လႄႈ ပီႈၼွင်ႉတႆးတင်းသဵင်ႈ ၸိူဝ်းၶဝ်ႈမႃးတူၺ်းၼႂ်းၶလိပ်ႉၶွင်ၶႃႈၼႆႉၶႃႈၼေႃႈ။ ဢေႃႈၶႃႈ SK တႆး IT ၶျႅၼ်ႇၼႄႇ ၼႆႉၶႃႈၼေႃႈ။ ဢေႃႈၶႃႈ ၶျႅၼ်ႇၼႄႇ ယူႇထုပ်ႉ ၼႆႉၶႃႈၼေႃႈ။ သင်ၸိူဝ်ႉၽႂ်ၶဝ်ႈမႃးယဝ်ႉၼႆႉၶႃႈၼေႃႈ ၵေႃႈပၼ်ဢဵၼ်ပၼ်ႁႅင်း တဵၵ်းတိတ်းတၢမ်း သပ်ႉသၶရၢႆႉ တဵၵ်းလၢႆႉ တဵၵ်းသျႄး ပၼ်ဢိတ်းၼိုင်ႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတေမီး မႅၵ်ႉပုၵ်ႉ ၼႆႉၶႃႈၼေႃႈ။ ၶႃႈတေမႃးလူင်း ဢဝ်ဢီႈသင်ၶႃႈၵေႃႈ ဢဝ် ၵူးၵိူဝ်ႇ ၶရူမ်း ၼႆႉၶႃႈၼေႃႈ။ ၵူးၵိူဝ်ႇ ၶရူမ်း ၼႆႉၶႃႈၼေႃႈ။ မိူဝ်ႈလဵဝ်မၼ်းပႆႇမီးၼႆႉၶႃႈၼေႃႈ။ ၸိူဝ်းၼႆႉၼႆႉၶႃႈၼေႃႈ မၼ်းမီး ၵူးၵိူဝ်ႇ ၶရူမ်း ၼႆႉၶႃႈ။ ယွၼ်ႉပိူဝ်ႈၼၼ် ၶႃႈတေမႃးလူင်းၼႄၼႂ်း ၵူးၵိူဝ်ႇ ၶရူမ်း ၼႆႉၶႃႈၼေႃႈ။ ပေႃးႁဝ်းၶႃႈၵႂႃႇႁႃၼႂ်း ဢႅပ်ႉသတူဝ်း ဢၼ်ၼႆႉ မၼ်းတေဢမ်ႇမီးမိူၼ် ဢၢႆႇၾူၼ်း ၼႆႉၶႃႈၼေႃႈ။ မိူၼ်ၸိူင်ႉႁဝ်းၶႃႈၶဝ်ႈၵႂႃႇတီႈ ဢႅပ်ႉသတူဝ်း ဢၼ်ၼႆႉၼႆႉၶႃႈၼေႃႈ။ တီႈၼႆႈၼႆႉၶႃႈ ႁဝ်းၶႃႈတေၵႂႃႇႁႃ ၵူးၵိူဝ်ႇ ၶရူမ်း ၼႆႉၶႃႈၼေႃႈ။ မၼ်းတေဢမ်ႇမီးၼႆႉၶႃႈၼေႃႈ။ မိူၼ်ၸိူင်ႉ ၶႃႈတေႁႃ ၵူးၵိူဝ်ႇ ၶရူမ်း ဢၼ်ၼႆႉၶႃႈ ဢၼ်ၼႆႉမၼ်းမီး ၵူးၵိူဝ်ႇ ၶရူမ်း ပၼ်ႁဝ်းၶႃႈ ႁႂ်ႈႁဝ်းၶႃႈလူတ်ႇမႃး မိူၼ်ၸိူင်ႉၼင်ႇ ဢၢႆႇၾူၼ်း ပဵၼ်ဢႅပ်ႉၼႆႉၶႃႈၼေႃႈ ပဵၼ်ဢႅပ်ႉပလီႇၶေးသျိၼ်းၼႆႉၶႃႈၼေႃႈ မၼ်းတေဢမ်ႇမီးၼႆႉၶႃႈၼေႃႈ။ ဢေႃႈၶႃႈ ယွၼ်ႉပိူဝ်ႈၼၼ်ၼႆႉၶႃႈၼေႃႈ ႁဝ်းၶႃႈတေလႆႈႁဵတ်းၸိူင်ႉႁိုဝ်လူင်း ၵူးၵိူဝ်ႇ ၶရူမ်း ၼႆႉၶႃႈၼေႃႈ ဢဝ်မႃးတႅၼ်းတီႈ သၢၾ်ႇၾႃႇရီႇ ၼႆႉၶႃႈၼေႃႈ။ ဢဝ်မိူဝ်ႈလဵဝ် မၼ်းမီး သၢၾ်ႇၾႃႇရီႇ မဵဝ်းလဵဝ်ၼႆႉၶႃႈၼေႃႈ။ ၵူၺ်းၵႃႈ မၼ်းတေ ႁဝ်းၶႃႈတေသႂ်ႇ ၵျီႇမေးလ် ၶဝ်ႈၵႂႃႇၼႂ်းမၼ်း မိူၼ် ၵူးၵိူဝ်ႇ ၶရူမ်း ဢမ်ႇလႆႈၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈလႆႈ ၵူးၵိူဝ်ႇ ၶရူမ်း မႃးၼႆႉၶႃႈၼေႃႈ ႁဝ်းၶႃႈၵေႃႈ တေလႆႈဢဝ် ၵျီႇမေးလ် ႁဝ်းၶႃႈသႂ်ႇၼႆႉၶႃႈ ယဝ်ႉၵေႃႈ ၵႂႃႇလူတ်ႇဢဝ် ၶႅပ်းႁၢင်ႈႁဝ်း သင်ႁဝ်းဢၼ်မီးယူႇၼႂ်း ဢီးမေးလ် ၼၼ်ႉလႆႈၼႆႉၶႃႈၼေႃႈ။ ဢေႃႈၶႃႈ ၼင်ႇႁိုဝ်မၼ်းတေၸႂ်ႉ ၵူးၵိူဝ်ႇ ၶရူမ်း လႆႈၼၼ်ႉ တေႁဵတ်းၸိူင်ႉႁိုဝ်ၼႆ ႁဝ်းၶႃႈၵေႃႈ ၶဝ်ႈမႃးတီႈ သၢၾ်ႇၾႃႇရီႇ ၼႆႉၶႃႈၼေႃႈ။ ႁဝ်းၶႃႈၵေႃႈ ၵႂႃႇတီႈ ၵူးၵိူဝ်ႇ ၼႆႉၶႃႈၼေႃႈ။ ဢေႃႈၶႃႈ မႃးတီႈ ၵူးၵိူဝ်ႇ တီႈၼႆႈၼႆႉၶႃႈၼေႃႈ google.com ၼႆႉၶႃႈၼေႃႈ။ ယဝ်ႉၵေႃႈ ၶဝ်ႈမႃးတီႈ ၸဵင်ႇတၢင်းၼႆႉၼႆႉၶႃႈၼေႃႈ။ မၼ်းၵေႃႈတေမီး တီႈၼႆႈၼႆႉၶႃႈၼေႃႈ ၶရူမ်း မၼ်းတေမီးယူႇတီႈတႂ်ႈသုတ်းၼႆႉၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေပိုတ်ႇ ၵူးၵိူဝ်ႇ ၶရူမ်း ၼႆႉၶႃႈၼေႃႈ။ မၼ်းတေၶဝ်ႈမႃးတီႈ ဝႅပ်ႉသၢႆႉ ဢၼ်ၼႆႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ တၢဝ်းလူတ်ႇ ၵူးၵိူဝ်ႇ ၶရူမ်း လႆႈၼႆႉၶႃႈၼေႃႈ for Mac ၼႆႉၶႃႈၼေႃႈ 10.10 လႄႈ ၶိုၼ်ႈပႃႈၼိူဝ်ၼႆႉၶႃႈၼေႃႈ။ ၵူၺ်းၵႃႈ တီႈၼႆႈၼႆႉၼႆႉၶႃႈၼေႃႈ လူတ်ႇဢဝ်တီႈၼႆႈလႆႈၼႆႉၶႃႈ။ သင်ၸိူဝ်ႉဝႃႈ ဢၼ်ၼႆႉပဵၼ်ၽႃႇသႃႇဢင်းၵိတ်ႉၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ၽႂ်ၶႂ်ႈလႆႈပဵၼ် ၵူးၵိူဝ်ႇ ၶရူမ်း ၼႆႉၶႃႈၼေႃႈ ပဵၼ်ၽႃႇသႃႇထႆးၼႆႉၶႃႈၼေႃႈ ၵေႃႈတေလႆႈလူင်းမႃးတၢင်းတႂ်ႈသုတ်းသုတ်းၼႆႉၶႃႈၼေႃႈ။ မၼ်းတေမီး ၵမ်းၶႃႈ ၸွင်ႇတေမီးႁႂ်ႈႁဝ်းၶႃႈလိူၵ်ႈၼႆႉၶႃႈၼေႃႈ။ တေမီးတၢင်းတႂ်ႈၼႆႉၼႆႉၶႃႈၼေႃႈ။ မၼ်းတေမီးႁႂ်ႈႁဝ်းၶႃႈလိူၵ်ႈၼႆႉၶႃႈၼေႃႈ။ တေမီးဝႃႈ လႅင်းၵူဵတ်ႉ ၸွင်ႇမီးၼႆႉၶႃႈ။ တီႈၼႆႈၼႆႉၶႃႈၼေႃႈ ၽႃႇသႃႇတီႈၼႆႈ တၢင်းတႂ်ႈသုတ်းသုတ်းၼႆႉၶႃႈၼေႃႈ။ လူင်းမႃးတၢင်းတႂ်ႈသုတ်းသုတ်းၼႆႉၼႆႉၶႃႈၼေႃႈ။ ႁဝ်းၶႃႈၶႂ်ႈလႆႈ ၵူးၵိူဝ်ႇ ၶရူမ်း ပဵၼ်ၽႃႇသႃႇလႂ်ၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈၶႂ်ႈလႆႈ ၵူးၵိူဝ်ႇ ၶရူမ်း ပဵၼ်ၽႃႇသႃႇထႆး ႁဝ်းၶႃႈၵေႃႈလိူၵ်ႈ ထႆးတီႈၼႆႈၼႆႉၶႃႈၼေႃႈ။ တီႈၼႆႈမၼ်းၵေႃႈတေပိၼ်ႇဝႃႈ တၢဝ်းလူတ်ႇ ၵူးၵိူဝ်ႇ ၶရူမ်း ၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈလူတ်ႇဢၼ်ၼႆႉၼႆႉ မၼ်းၵေႃႈတေပဵၼ်ၽႃႇသႃႇ လႆႈ ၵူးၵိူဝ်ႇ ၶရူမ်း ၵၢၼ်တင်ႈၶႃႈတင်းမူတ်းၼႆႉၶႃႈၼေႃႈ။ တေပဵၼ်ၽႃႇသႃႇထႆးၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈ ဢမ်ႇၶႂ်ႈလႆႈဢၼ်ၼႆႉၼႆႉၶႃႈၼေႃႈ ၵေႃႈ ၶႂ်ႈလႆႈပဵၼ်ၽႃႇသႃႇဢင်းၵိတ်ႉၼႆႉၵေႃႈ ႁဝ်းၶႃႈၵေႃႈ ၵမ်းၶႃႈၼေႃႈ လူင်းၵႂႃႇတၢင်းတႂ်ႈသုတ်းသုတ်းၼႆႉၶႃႈၼေႃႈ။ ဢေႃႈၶႃႈ မႃးတီႈၼႆႈၼႆႉၶႃႈၼေႃႈ။ တီႈတၢင်းတႂ်ႈၼႆႉၼႆႉၶႃႈ။ မႃးတီႈၼႆႈ ႁဝ်းၶႃႈၵေႃႈ ၶိုၼ်းၵႂႃႇလိူၵ်ႈ ပဵၼ်ဢင်းၵိတ်ႉၵေႃႈလႆႈၼႆႉၶႃႈၼေႃႈ။ ဢင်းၵိတ်ႉ US UK ၵမ်းၶႃႈၼေႃႈ။ English United Kingdom ၼႆႉၶႃႈၼေႃႈ။ ဢၼ်ၼၼ်ႉၵေႃႈ US ၵေႃႈလႆႈၼႆႉၶႃႈၼေႃႈ။ ဢူဝ်ႇၶေႇ ဢၼ်ၼႆႉၵေႃႈ တၢဝ်းလူတ်ႇ ၵူးၵိူဝ်ႇ ၶရူမ်း ၼႆႉၶႃႈၼေႃႈ။ ၶႃႈ မႃးလူတ်ႇၸွမ်းၵၼ်ၼႆႉၶႃႈၼေႃႈ။ လူတ်ႇ ၵူးၵိူဝ်ႇ ၶရူမ်း ၼႆႉၶႃႈၼေႃႈ။ Check which version of Google Chrome and install ၼႆႉၶႃႈၼေႃႈ။ ဢူဝ်ႇၶေႇ တီႈၼႆႈၼႆႉၶႃႈၼေႃႈ။ Mac with Intel chip ၼႆႉၶႃႈၼေႃႈ။ Apple chip ဢၼ်ၼႆႉ most common ၵေႃႈဢဝ်ဢၼ်ၼႆႉၼႆႉၶႃႈၼေႃႈ။ Most common ၼႆႉၶႃႈၼေႃႈ။ ႁဝ်းၶႃႈၵေႃႈလႆႈဝႃႈလူတ်ႇယဝ်ႉၼႆႉၶႃႈၼေႃႈ။ တိုၵ်ႉလူတ်ႇတၢင်းၼႆႉၼႆႉၶႃႈၼေႃႈ။ ၸၼ်ဢဝ် ၵူးၵိူဝ်ႇ ၶရူမ်း ၼႆႉၶႃႈၼေႃႈ ၶဝ်ႈမႃးၼႂ်း မႅၵ်ႉပုၵ်ႉ ၼႆႉၶႃႈၼေႃႈ။ တိုၵ်ႉလူတ်ႇယူႇၼႆႉၶႃႈၼေႃႈ။ သင်ၸိူဝ်ႉဝႃႈမၼ်းလူတ်ႇမႃးယဝ်ႉယဝ်ႉၼႆႉ ႁဝ်းၶႃႈၵေႃႈတေလႆႈၵႂႃႇတဵၵ်းသေတိတ်းတင်ႈၼႆႉၶႃႈၼေႃႈ။ ဢူဝ်ႇၶေႇ ဢူဝ်ႇၶေႇ ဢၼ်ၼႆႉၵေႃႈလႆႈဝႃႈလူတ်ႇမႃးပဵၼ်ဢၼ်ယဝ်ႉတူဝ်ႈလီငၢမ်းၼႆႉၶႃႈၼေႃႈ။ ၵေႃႈၶႃႈတေတဵၵ်းပိုတ်ႇမႃးတီႈၼႆႈၼႆႉၶႃႈၼေႃႈ။ တေမီး googlechrome.dmg ၼႆႉၶႃႈ။ မၼ်းတေပဵၼ်ၾၢႆႇ DMG ၼႆႉၶႃႈၼႃႇ။ ဢူဝ်ႇၶေႇ ဢၼ်ၼႆႉၵေႃႈၶႃႈၵေႃႈလႆႈတဵၵ်းပိုတ်ႇမၼ်းၼႆႉၶႃႈၼေႃႈ။ ဢေႃႈၶႃႈ မၼ်းၵေႃႈ တိုၵ်ႉတိတ်းတင်ႈယူႇၼႆႉၶႃႈၼေႃႈ။ ဢေႃႈၶႃႈ တီႈၼႆႈၶႃႈၼေႃႈ opening Google Chrome DMG ၼႆႉၶႃႈၼေႃႈ။ .dmg file ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပႂ်ႉၵမ်းၼိုင်ႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် လၢႆးလူင်း ၵူးၵိူဝ်ႇ ၶရူမ်း ၼႆႉၶႃႈၼေႃႈ သႂ်ႇၼႂ်း မႅၵ်ႉ ၼႆႉၶႃႈၼေႃႈ။ မီး သၢၾ်ႇၾႃႇရီႇ ယူႇသေတႃႉၵေႃႈၼႆႉၶႃႈၼေႃႈ မၢင်ပွၵ်ႈႁဝ်းၶႃႈၵေႃႈၶႂ်ႈၸႂ်ႉ ၵူးၵိူဝ်ႇ ၶရူမ်း ၼႆႉၶႃႈၼေႃႈ။ မိူၼ်ႁဝ်းၶႃႈၸႂ်ႉၼႂ်းၾူၼ်း ဢမ်ႇၼၼ်ၵေႃႈၼႂ်းၶွမ်း တၢင်ႇဢၼ်ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မၼ်းတေၶိုၼ်ႈမႃးၸိူင်ႉၼႆၼႆၶႃႈၼေႃႈ။ သင်ၸိူဝ်ႉဝႃႈ မၼ်းၶိုၼ်ႈမႃးၸိူင်ႉၼႆယဝ်ႉၼႆၶႃႈၼေႃႈ တီႈၼႆႈၼႆႉၼႆၶႃႈၼႃႇ ႁဝ်းၶႃႈၵေႃႈ တေလႆႈၸၼ်ဢဝ် Google Chrome တီႈၼႆႈၼႆၶႃႈၼေႃႈ၊ ၸၼ်ဢဝ်ၼႆႉၼႆၶႃႈၼေႃႈ၊ လႄႈၵေႃႈ သႂ်ႇၶဝ်ႈၵႂႃႇတီႈၼႂ်းၼႆႉၼႆၶႃႈၼေႃႈ၊ သႂ်ႇၶဝ်ႈၵႂႃႇၼႂ်း ဢႅပ်ႉပလီႇၶေးသျိၼ်းၼႆၶႃႈၼေႃႈ၊ ပွႆႇသႂ်ႇတီႈၼႆႈၼႆၶႃႈ။ ၵေႃႈ မၼ်းၵေႃႈတေၵွပ်ႉပီႇဢဝ် ၾၢႆႇ Google Chrome ၼႆႉၼႆၶႃႈၼေႃႈ၊ သႂ်ႇၶဝ်ႈၵႂႃႇၼႂ်း ဢႅပ်ႉပလီႇၶေးသျိၼ်းၼႆၶႃႈၼေႃႈ။ ၶႃႈ ပႂ်ႉၵမ်းၼႆၶႃႈ။ မၢင်ပွၵ်ႈၼႆႉၵေႃႈၼေႃႈ ၶႃႈၼေႃႈ ယူႇမိူင်းထႆးၼႆႉၶႃႈၼေႃႈ မၢင်ပွၵ်ႈၵေႃႈ ယၢမ်ႈၸွမ်းၵူၼ်းထႆးၶဝ်ၵႂႃႇၼႆႉၶႃႈၼေႃႈ ပေႃးပဵၼ်မိူင်းတႆးႁဝ်း ၶဝ်ၵေႃႈတေႁွင်ႉ ဢႅပ်ႉပလီႇၶေးသျိၼ်းၼႆႉၶႃႈၼေႃႈ ဢႅပ်ႉပလီႇၶေးသျိၼ်းၼႆႉၶႃႈ မၼ်းမၢၼ်ႈႁဵၼ်းမႃးၼႆႉၶႃႈၼေႃႈ ပေႃးမိူင်းထႆးၼႆႉ ၶဝ်ၵေႃႈတေႁွင်ႉ ဢႅပ်ႉပလီႇၶေးသျိၼ်းၼႆႉၶႃႈၼေႃႈ သဵင်မၼ်းတေပိူင်ႈၵၼ်ဢိတ်းဢိတ်းၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတေပိၵ်ႉလူင်းၵႂႃႇ ယဝ်ႉၵေႃႈ ပေႃးႁဝ်းၶႃႈမႃးတူၺ်းၼႂ်း ဢႅပ်ႉပလီႇၶေးသျိၼ်းၼႆႉၶႃႈၼေႃႈ မၼ်းၵေႃႈတေမီး Google Chrome ၼၼ်ႉၼႆႉၶႃႈၼေႃႈ ၶိုၼ်ႈမႃးၵမ်းလဵဝ်ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေမီး Google Chrome ၶဝ်ႈမႃး ၽွမ်ႉ တႃႇတေႁဵတ်းၵၢၼ်ယဝ်ႉၼႆႉၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ တီႈၼႆႈၼႆႉ ႁဝ်းၶႃႈၵေႃႈ ၶဝ်ႈၵႂႃႇတီႈ Launch Pad တီႈၼႆႈၼႆႉၵေႃႈလႆႈၼႆႉၶႃႈၼေႃႈ။ Launch Pad ၼႆႉၶႃႈၼေႃႈ Launch Pad ၼႆႉၶႃႈ ႁဝ်းၵေႃႈတေႁၼ် Google Chrome ၼႆႉၶႃႈၼေႃႈ မႃးယူႇၼႂ်း တီႈၼႆႈယဝ်ႉၼႆႉၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်း Open ၼႆႉၶႃႈၼေႃႈ ၸၢမ်းတူၺ်းၼႆႉၶႃႈၼေႃႈ။ မၼ်းၵေႃႈတေၶိုၼ်ႈမႃးတီႈၼႆႈၶႃႈ Google Chrome ၼႆႉၶႃႈၼေႃႈ။ တေၶိုၼ်ႈမႃးၼႆႉၼႆႉၶႃႈၼေႃႈ။ Verify Google Chrome ပႂ်ႉၵမ်းၼႆႉၶႃႈ။ ပဵၼ်ဢၼ်ယဝ်ႉတူဝ်ႈၼႆႉၶႃႈၼေႃႈ။ ၵေႃႈႁဝ်းၶႃႈပိုတ်ႇၸၢမ်းတူၺ်းၵွၼ်ႇၼႆႉၶႃႈၼေႃႈ ဝႃႈတေပဵၼ်ၸိူင်ႉႁိုဝ်ၼႆႉၶႃႈ။ Google Chrome တီႈၼႆႈပဵၼ်ၾၢႆႇတီႈႁဝ်းၶႃႈလူတ်ႇမႃး ၸၼ်ဢဝ်မႃးၼၼ်ႉၼႆႉၶႃႈၼေႃႈ။ သင်ၸိူဝ်ႉဝႃႈယဝ်ႉ ဢမ်ႇလူဝ်ႇၸႂ်ႉၼႆၵေႃႈ လူပ်းပႅတ်ႈလႆႈၼႆႉၶႃႈၼေႃႈ။ ဢၼ်ၼႆႉၶႃႈၼေႃႈ။ ဢူဝ်ႇၶေႇ တီႈၼႆႈၵေႃႈ Open ၼႆႉၶႃႈၼေႃႈ။ ဢူဝ်ႇၶေႇ ဢၼ်ၼႆႉၵေႃႈတေပဵၼ် ဝႅပ်ႉသၢႆႉ Google Chrome ၼႆႉၶႃႈၼေႃႈ။ ပဵၼ် ဢေႃႈၶႃႈ ဢၼ်ၼႆႉၵေႃႈ ၼႆႉၶႃႈၼႃႇ။ ဢူဝ်ႇၶေႇ သႂ်ႇဢီးမေးလ် ဢီႇသင်ၵေႃႈလႆႈၼႆႉၶႃႈၼေႃႈ။ သႂ်ႇၶဝ်ႈၵႂႃႇ မိူၼ်ႁဝ်းၶႃႈၸႂ်ႉၼႂ်းၾူၼ်း ဢမ်ႇၼၼ်ၵေႃႈ ၼႂ်းၶွမ်း ယူဝ်းယူဝ်းၼၼ်ႉၼႆႉၶႃႈၼေႃႈ။ ဢေႃႈၶႃႈ တီႈဢမ်ႇၸႂ်ႈ Mac ၼႆႉၶႃႈၼေႃႈ။ ဢေႃႈၶႃႈ ဢူဝ်ႇၶေႇ ပဵၼ် ၼႆႉၶႃႈၼေႃႈ ၵေႃႈၶဝ်ႈမႃးပဵၼ် Google ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ဢၼ်ယဝ်ႉတူဝ်ႈလီငၢမ်းၼႆႉၶႃႈၼေႃႈ လၢႆးလူင်း Google Chrome ၼႆႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ သင်ၸိူဝ်ႉယဝ်ႉၼႆ Google Chrome ၼႆႉ ၶႃႈႁဝ်းဢမ်ႇဢဝ်ၼႆ ႁဝ်းၵေႃႈလၢၵ်ႈလူင်းမႃး မႃးပႅတ်ႈသႂ်ႇတီႈၼႂ်း Trash ၼႆႉၶႃႈၼေႃႈ။ ဢူဝ်ႇၶေႇ ဢၼ်ၼႆႉၵေႃႈတေပဵၼ် Recycle Bin ၼႆႉၶႃႈၼေႃႈ။ ပေႃးပဵၼ်ၽႃႇသႃႇၶွမ်းယူဝ်းယူဝ်းၼႆႉၶႃႈၼေႃႈ တီႈၼႆႈမၼ်းတေႁွင်ႉဝႃႈ Trash ၼႆႉၶႃႈၼေႃႈ။ ၵေႃႈပဵၼ် Recycle Bin ၼႆႉၶႃႈၼေႃႈ။ တီႈၼႆႈႁဝ်းၶႃႈၵေႃႈ ၶႂ်ႈလၢင်ႉၼႆၵေႃႈ ႁဝ်းၶႃႈၵေႃႈတဵၵ်း Empty တီႈၼႆႈလႆႈၼႆႉၶႃႈၼေႃႈ။ Empty Trash ၼႆႉၶႃႈၼေႃႈ။ ၵေႃႈလႆႈဝႃႈလၢင်ႉ Recycle Bin ၼႆႉၶႃႈၼေႃႈ လၢင်ႉၵွင်ယုၵ်ႉယၵ်ႉၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ဢၼ်ယဝ်ႉတူဝ်ႈလီငၢမ်းၼႆႉၶႃႈၼေႃႈ ၼႂ်းၵၢၼ်လူင်း Google Chrome ၼႆႉၶႃႈၼေႃႈ ၼႂ်း MacBook Pro ၼႆႉၶႃႈၼေႃႈ။ ဢၼ်ၼႆႉပဵၼ် MacBook Pro 2011 ၼႆႉၶႃႈၼေႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်းယႂ်ႇၼမ်ၼႆႉၶႃႈၼေႃႈ တီႈၶဝ်ႈမႃးတူၺ်းၼႆႉၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၼႆႉၶႃႈၼေႃႈ။ မႂ်ႇသုင်ၶႃႈ။